မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ပီႈၼၢင်းငိုၼ်း ပီႈၼၢင်းၶမ်း ပီႈၼၢင်းငိုၼ်း ပီႈၼၢင်းၶမ်း ဢၼ်သင်ႇဝႆႉၼၼ်ႉၼႃႇ မႃးဢဝ်လႆႈယဝ်ႉၼႃႇ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၵေႃႈႁွတ်ႈမႃးယဝ်ႉ။ ယဝ်ႉၵေႃႈ ၼမ်ႇပၢတ်ႈၽူင်းၶွင်ပီႈၼၢင်း တီႈသင်ႇဝႆႉ ၶႂ်ႈလႆႈ 363828 ၼႃႇ လႆႈယဝ်ႉၶႃႈ။ 363828 မီးတင်းသွင်ဢၼ်ၼႃႇ 828 ၵေႃႈမီး 363 ၵေႃႈမီး။ ပီႈၼၢင်းၶမ်း ၵိူတ်ႇပီမူၼေႃႈ ၵိူတ်ႇပီမူ ပဵၼ်ထၢတ်ႈၼမ်ႉဢေႃႈ။ ၼႆႉပဵၼ်ပီၵိူတ်ႇၶႃႈၼႃႇ။ ပီႈၼၢင်းၶမ်း ၵိူတ်ႇပီၼူ လႄႈ ပီမူၼႃႇ။ ပီမူ လႄႈ ပီၼူၼႆႉ ၵိူတ်ႇပဵၼ်ထၢတ်ႈၼမ်ႉၶႃႈ။ ထၢတ်ႈၼမ်ႉ ၵူၼ်းထၢတ်ႈၼမ်ႉၼႆႉ လူဝ်ႇၸႂ်ႉ 16 ၶႃႈ 16 ၶႃႈ ပေႃးထၢတ်ႈၼမ်ႉ ပေႃးၵူၼ်းၵိူတ်ႇထၢတ်ႈၼမ်ႉၼႆႉ ၸႂ်ႉတူဝ်ၼပ်ႉ 16 ၶႃႈ။ ယဝ်ႉၵေႃႈ ပီႈၼၢင်းၵိူတ်ႇပီမူ တင်းပီၼူၼႆႉ သႂ်ႇသိူဝ်ႈသီၶၢဝ်ၼႃႇ သီၶမ်း သီလမ် သီၼမ်ႉငိုၼ်းၼႆႉ လီၶႃႈဢေႃႈ ၼႃႇ။ ဢၼ်ၵိူတ်ႇပီမူၶႃႈၼေႃႈ ၵိူတ်ႇပီမူ ပီမူလႄႈ ပီၼူၶႃႈၼေႃႈ။ ဢၼ်ၼႆႉ လူဝ်ႇသႂ်ႇသိူဝ်ႈသီလမ် သီၼမ်ႉငိုၼ်း သီၶၢဝ် သီၶမ်းၼႃႇ ၼႃႇ။ ႁၢမ်ႈသႂ်ႇသီလိူင်ၼႃႇ ႁၢမ်ႈသႂ်ႇသီလိူင် ႁၢမ်ႈသႂ်ႇသီလိူင်ၶႃႈ။ မႂ်ႇသုင်ၶႃႈ လုင်းသလႃႇ မႂ်ႇသုင်ၶႃႈ။ ၵူၼ်းဢၼ်ၸိူဝ်းၵိူတ်ႇပီမူႁေ ပီၼူႁေၼႃႇ သွင်ပီၼႃႇ ဢၼ်ၼႆႉ ၸႂ်ႉတူဝ်ၼပ်ႉ 16 တူဝ်ၼပ်ႉ 16 ပဵၼ်ဢၼ်ၵမ်ႉဢၼ်ထွၵ်ႈ။ ယဝ်ႉၵေႃႈ သႂ်ႇသိူဝ်ႈသီလမ် သီၼမ်ႉငိုၼ်း သႂ်ႇသိူဝ်ႈသီၶၢဝ် သီၶမ်းၼေႃႈ။ ယဝ်ႉၵေႃႈ ႁၢမ်ႈသႂ်ႇသီလိူင်ၼႃႇ ႁၢမ်ႈသႂ်ႇသီလိူင်။ ဢၼ်ၼႆႉ ၵူၼ်းၵိူတ်ႇပီမူ တင်းပီၼူၶႃႈ။ လၢတ်ႈၵေႃႈ လၢတ်ႈၸေးၸေး လၢတ်ႈၵေႃႈ လၢတ်ႈၸေးၸေး ပီပႄႉၼေႃႈ။ ၵမ်းၼႆႉ ၵိူတ်ႇပီပႄႉၶႃႈ။ ၵမ်းၼႆႉ ၶႃႈတေလၢတ်ႈ ႁႂ်ႈတၢမ်းၵၼ်ႁႄႉၵမ်း။ ၵူၼ်းၵိူတ်ႇပီလိင်း ပီၵႆႇၶႃႈ။ ၵူၼ်းၵိူတ်ႇပီလိင်း ပီၵႆႇ ပဵၼ်ထၢတ်ႈၶမ်းၶႃႈၼေႃႈ။ ၵူၼ်းၵိူတ်ႇပီလိင်း ပီၵႆႇၼႆႉ ပဵၼ်ထၢတ်ႈၶမ်း။ ထၢတ်ႈၶမ်းၼႆႉ လူဝ်ႇသႂ်ႇသီၶၢဝ်ၼႃႇ သႂ်ႇသိူဝ်ႈသီၶၢဝ် သႂ်ႇသိူဝ်ႈသီလိူင်ၶႃႈ။ သႂ်ႇသိူဝ်ႈသီၶၢဝ် လႄႈ သီလိူင်ႁေ ႁၢမ်ႈသႂ်ႇသီလႅင်ၶႃႈ။ ႁၢမ်ႈသႂ်ႇသီလႅင်။ ၵူၼ်းၵိူတ်ႇပီလိင်း ပီၵႆႇၼႃႇ ပီလိင်း ပီၵႆႇၼႆႉ ပဵၼ်ထၢတ်ႈၶမ်းၶႃႈ။ တူဝ်ၼပ်ႉဢၼ်လူဝ်ႇၸႂ်ႉၼႂ်းပိူဝ်းထူဝ်းရသပ်း လူဝ်ႇပဵၼ် 56 65 78 87 28 82 ၶႃႈ။ ၼႆႉမႅၼ်ႈၶႃႈ။ ၵမ်းၼႆႉ ၵူၼ်းၵိူတ်ႇပီဝူဝ်းၶႃႈ။ ၵူၼ်းၵိူတ်ႇပီဝူဝ်း ပီၼၵႃးၶႃႈ။ ၵိူတ်ႇပီဝူဝ်း တင်းပီၼၵႃး ယဝ်ႉၵေႃႈ ပီပႄႉ ယဝ်ႉၵေႃႈ ပီမႃ ၼႃႇ သီႇပီၸွမ်းၵၼ်။ ပီဝူဝ်း ပီၼၵႃး ပီပႄႉ ပီမႃ။ ပေႃးၵိူတ်ႇၸိူင်ႉၼႆၼႆႉ ပဵၼ်ထၢတ်ႈလိၼ်ၶႃႈ။ ပဵၼ်ထၢတ်ႈလိၼ် ပဵၼ်ထၢတ်ႈလိၼ် ယဝ်ႉၵေႃႈ လူဝ်ႇသႂ်ႇသိူဝ်ႈသီလိူင်ၶႃႈ။ သႂ်ႇသိူဝ်ႈသီလိူင် သီလႅင်။ သႂ်ႇသိူဝ်ႈသီလႅင် သီလႅင် သီလိူင် သီၶွင်ႇ ယဝ်ႉၵေႃႈ ႁၢမ်ႈသႂ်ႇသီၶဵဝ်ၶႃႈ ႁၢမ်ႈသႂ်ႇသီၶဵဝ်။ ယဝ်ႉၵေႃႈ မၢႆၽူင်းဢၼ်လူဝ်ႇၸႂ်ႉ ၼမ်ႇပၢတ်ႈၽူင်းဢၼ်လူဝ်ႇၸႂ်ႉသမ်ႉ 2442၊ 5335၊ 5665၊ 8998 ၼႆၶႃႈ။ ၼႆၵေႃႈ လူဝ်ႇၸႂ်ႉၶႃႈ။ ၵူၼ်းဢၼ်ၵိူတ်ႇပီဝူဝ်း ပီၼၵႃး ပီပႄႉ ပီမႃၶႃႈၼေႃႈ။ ႁၢမ်ႈသႂ်ႇသိူဝ်ႈသီၶဵဝ်ၶႃႈၼႃႈ။ ၵမ်းၼႆႉ ၵူၼ်းၵိူတ်ႇပီမႃႉ ၵူၼ်းၵိူတ်ႇပီမႃႉ ပီငူးၶႃႈ။ ၵူၼ်းၵိူတ်ႇပီမႃႉ ပီငူး ပဵၼ်ထၢတ်ႈၾႆးၶႃႈ။ ၽႂ်လႂ်ၵိူတ်ႇပီမႃႉ ပီငူး ပဵၼ်ထၢတ်ႈၾႆးၶႃႈ။ ထၢတ်ႈၾႆး လူဝ်ႇလႆႈသႂ်ႇသိူဝ်ႈသီလႅင် သီၸမ်ႇပူး သီၶွင်ႇ သီၶဵဝ်ၶႃႈ သီၶဵဝ်။ ႁၢမ်ႈသႂ်ႇသီလမ် သီၼမ်ႉငိုၼ်းၶႃႈၼေႃႈ။ ႁၢမ်ႈသႂ်ႇသီလမ် သီၼမ်ႉငိုၼ်းၶႃႈ။ ႁၢမ်ႈသႂ်ႇသီလမ် သီၼမ်ႉငိုၼ်းၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ တူဝ်ၼပ်ႉ လူဝ်ႇလႆႈၸႂ်ႉတူဝ် 99၊ 39၊ 49 ၼႃႈ။ တူဝ်ၼပ်ႉ 99၊ 39၊ 49 ၸိူဝ်းၼႆႉလီၶႃႈ။ ၵူၼ်းၵိူတ်ႇပီသိူဝ် ပီပၢင်တၢႆးၶႃႈ။ ၵူၼ်းၵိူတ်ႇပီသိူဝ် ပီပၢင်တၢႆး ပဵၼ်ထၢတ်ႈမႆႉၶႃႈ။ ၵူၼ်းၵိူတ်ႇပီသိူဝ် ပီပၢင်တၢႆး ပဵၼ်ထၢတ်ႈမႆႉၶႃႈ။ ၵူၼ်းၵိူတ်ႇပီသိူဝ်လႄႈ ပီပၢင်တၢႆး ပဵၼ်ထၢတ်ႈမႆႉၶႃႈ။ ထၢတ်ႈမႆႉၼႆႉ လူဝ်ႇလႆႈသႂ်ႇသိူဝ်ႈသီၶဵဝ်ၶႃႈၼေႃႈ။ သီၶဵဝ် သီၼမ်ႉငိုၼ်း သီလမ် ဢၼ်ၼႆႉမႅၼ်ႈၼမ်ၶႃႈၼေႃႈ။ ၵမ်းၼႆႉ ႁၢမ်ႈသႂ်ႇသီၶၢဝ်ၶႃႈ၊ ႁၢမ်ႈသႂ်ႇသီၶၢဝ်၊ ႁၢမ်ႈသႂ်ႇသီၶၢဝ်ၶႃႈ။ သီၶၢဝ် သီၶမ်းၼႆႉ ႁၢမ်ႈသႂ်ႇ။ ပေႃးဝႃႈ ထူင်ငိုၼ်းၵေႃႈ မိူၼ်ၵၼ်ၼႃႇ၊ ထူင်ငိုၼ်း ထူင်သႂ်ႇငိုၼ်းႁဝ်းၼၼ်ႉၼႃႇ၊ ဢၼ်တီႈပိူၼ်ႈႁၢမ်ႈၼၼ်ႉ ယႃႇပေဢဝ်ၼႃႇ။ ၵူၼ်းဢၼ်ႁၢမ်ႈ ထူင်ငိုၼ်းၶႃႈ၊ ထူင်ငိုၼ်း ထူင်သႂ်ႇငိုၼ်းၼႆႉ ႁၢမ်ႈ။ ၵူၼ်းၵိူတ်ႇပီမူ လႄႈ ပီၼူ ႁၢမ်ႈသီလိူင်ၼေႃႈ၊ ႁၢမ်ႈသီလိူင်။ ၵူၼ်းၵိူတ်ႇပီၵႆႇ ပီလိင်း ႁၢမ်ႈသီလႅင်။ ၵူၼ်းၵိူတ်ႇပီဝူဝ်း ပီၼၵႃး ပီငိူၵ်ႈ ပီပႄႉ ပီမႃ ထၢတ်ႈလိၼ် ဢၼ်ၼႆႉ ႁၢမ်ႈသီၶဵဝ်ၶႃႈ၊ ႁၢမ်ႈသီၶဵဝ်။ ၵူၼ်းၵိူတ်ႇပီမႃႉ ပီငူး ပဵၼ်ထၢတ်ႈၾႆး ဢၼ်ၼႆႉ ႁၢမ်ႈသီလမ်ၶႃႈ၊ ႁၢမ်ႈသီလမ်။ ၵူၼ်းၵိူတ်ႇပီသိူဝ် ပီပၢင်တၢႆး ၵူၼ်းၵိူတ်ႇပီသိူဝ် ပီပၢင်တၢႆး ႁၢမ်ႈသီၶၢဝ်ၶႃႈ၊ ႁၢမ်ႈသီၶၢဝ် သီၶၢဝ် သီၶမ်းၶႃႈၼေႃႈ။ ၵမ်းၼႆႉ မၼ်းတေထွၵ်ႈၵၼ်ၸိူင်ႉႁိုဝ်ၼႆၼေႃႈ။ ၵူၼ်းၵိူတ်ႇထၢတ်ႈၼမ်ႉ ၵႂႃႇထွၵ်ႈထၢတ်ႈမႆႉၶႃႈ။ ပေႃးဝႃႈ ပေႃးႁဝ်းၽုၵ်ႇတူၼ်ႈမႆႉ ပိူၼ်ႈဢဝ်ၼမ်ႉႁူတ်းၶႃႈၼေႃႈ တေယႂ်ႇမႃး။ ၵူၼ်းၵိူတ်ႇထၢတ်ႈၼမ်ႉ ၵႂႃႇထွၵ်ႈထၢတ်ႈမႆႉၶႃႈ။ ၵူၼ်းၵိူတ်ႇထၢတ်ႈမႆႉ ၵႂႃႇထွၵ်ႈထၢတ်ႈၾႆးၶႃႈ။ ပေႃးဝႃႈ ပေႃးႁဝ်းသႂ်ႇၾႆးၼႆ ပိူၼ်ႈဢဝ်မႆႉသႂ်ႇ ၾႆးတေလႆႈလုၵ်ႉၼႃႇ။ ၵူၼ်းၵိူတ်ႇထၢတ်ႈမႆႉ ၵႂႃႇထွၵ်ႈထၢတ်ႈၾႆးၶႃႈၼေႃႈ။ ပေႃးၵိူတ်ႇထၢတ်ႈၾႆး သမ်ႉၵႂႃႇထွၵ်ႈထၢတ်ႈလိၼ်ၶႃႈ။ ပေႃးၵိူတ်ႇထၢတ်ႈၾႆး ၵႂႃႇထွၵ်ႈထၢတ်ႈလိၼ်၊ ပေႃးၵိူတ်ႇထၢတ်ႈလိၼ် သမ်ႉၵႂႃႇထွၵ်ႈထၢတ်ႈၶမ်းၶႃႈၼေႃႈ။ ပေႃးၵိူတ်ႇထၢတ်ႈလိၼ် သမ်ႉၵႂႃႇထွၵ်ႈၵၼ်တင်းထၢတ်ႈၶမ်းၶႃႈ။ မိူၼ်ၵႂၢမ်းပိူၼ်ႈလႆႈပၼ်ႇတူင်ႇၸိူင်ႉၼႆၶႃႈ။ ၼမ်ႉ ဢၼ်ၵူၼ်းႁဝ်းၼႆႉ မၼ်းဝႃႈ မၼ်းပၼ်ႇတူင်ႇႁေ ႁဝ်းၵေႃႈၸွႆႈၵၼ်ၶႃႈၼေႃႈ။ ထၢတ်ႈၼမ်ႉ ၸွႆႈၵမ်ႉထႅမ်ႁႂ်ႈၵိူတ်ႇ ၼမ်ႉၵိူတ်ႇမႆႉ မႆႉၵိူတ်ႇၾႆး ၾႆးၵိူတ်ႇလိၼ် လိၼ်ၵိူတ်ႇၶမ်း။ မၼ်းပွင်ႇဝႃႈ ထၢတ်ႈၼမ်ႉ ထွၵ်ႇထၢတ်ႈမႆႉ ထၢတ်ႈမႆႉ ထွၵ်ႇထၢတ်ႈၾႆး ထၢတ်ႈၾႆး ထွၵ်ႇထၢတ်ႈလိၼ် ထၢတ်ႈလိၼ် ၵေႃႈထွၵ်ႇထၢတ်ႈၶမ်းၶႃႈၼႃႇ ၼေႃႈ။ ပေႃးဝႃႈ ၼမ်ႉၼႆႉ ဢဝ်ႁူတ်းတူၼ်ႈမႆႉၵေႃႈ မႆႉတူၼ်ႈယႂ်ႇမႃး ပွင်ႇဝႃႈ ၼမ်ႉထွၵ်ႇမႆႉ။ ပေႃးဢဝ်မႆႉၵႂႃႇသႂ်ႇၾႆး ၾႆးၵေႃႈလုၵ်ႉမႃး ၵေႃႈပေႃးၸိူင်ႉၼၼ်လႄႈ မႆႉထွၵ်ႇၾႆး။ ပေႃးဢဝ်ၾႆးၼႆႉ ပေႃးၽဝ်ၼႆႉ ၸဝ်ႈၵေႃႈပဵၼ်လိၼ်ၼႃႇ လိၼ်ၼႆႉသမ်ႉ ၾႆးၼႆႉသမ်ႉၵႂႃႇထွၵ်ႇလိၼ်ၼႃႇ။ ပေႃးၾႆးထွၵ်ႇလိၼ်ၼႃႇ လိၼ်ၼႆႉသမ်ႉ ၼႂ်းလိၼ်ၼႆႉသမ်ႉမီးၶမ်း ၸင်ႇဝႃႈ လိၼ်ၼႆႉၵႂႃႇထွၵ်ႇၶမ်းၼႆၶႃႈ။ ဢၼ်ၼႆႉပဵၼ်ဝၼ်းထွၵ်ႇၵၼ်ၶႃႈ။ ၼမ်ႉၵႂႃႇထွၵ်ႇမႆႉ မႆႉၵႂႃႇထွၵ်ႇၾႆး ၾႆးၵႂႃႇထွၵ်ႇလိၼ် လိၼ်ၵႂႃႇထွၵ်ႇၶမ်းၶႃႈၼႃႇ။ ၼမ်ႉၵိူတ်ႇမႆႉ မႆႉၵိူတ်ႇၾႆး ၾႆးၵိူတ်ႇလိၼ် လိၼ်ၵိူတ်ႇၶမ်းၼႆႉ ၸိူင်ႉၼၼ်ၶႃႈ။ ဢၼ်ၼႆႉပဵၼ်ၵူၼ်းၵိူတ်ႇၺႃးပီသင် ပဵၼ်ထၢတ်ႈသင် ၸိူင်ႉၼႆၶႃႈၼေႃႈ။ တူဝ်ၼပ်ႉ ၵူၼ်းၵိူတ်ႇထၢတ်ႈၼမ်ႉၼႆႉၼႆႉ ၵူၼ်းၵိူတ်ႇထၢတ်ႈၼမ်ႉၼႃႇ 16 ၶႃႈ 16 16 169 ၼႆၵေႃႈလႆႈၶႃႈ။ ဢေႃႈ 169 ၼႆႉ ၶႅမ်ႉၸႃႉ ၵူၼ်းၵိူတ်ႇထၢတ်ႈၼမ်ႉ ပီမူ ပီၼူၶႃႈၼႃႇ။ ၵူၼ်းၵိူတ်ႇပီလိင်း ပီၵႆႇ ထၢတ်ႈၶမ်း ပေႃးထၢတ်ႈၶမ်းတႄႉ 69 96 78 87 56 65 289 ၼႃႇ 289။ ဢၼ်ၼႆႉပဵၼ်ၵူၼ်းၵိူတ်ႇပီလိင်း ပီၵႆႇ ထၢတ်ႈၶမ်း။ ၵူၼ်းၵိူတ်ႇပီဝူဝ်း ပီငိူၵ်ႈ ပီၼၵႃးၼႆႉၼေႃႈ ပီပႄႉ ပီမႃ ဢၼ်ၼႆႉတႄႉ 24 42 56 65 89 98 ၼႆႉ 89 98 ဢၼ်ၼႆႉလီတႄႉတႄႉၶႃႈ။ ၵမ်းၼႆႉ ၵူၼ်းၵိူတ်ႇပီမႃႉ ပီငူး ၼႃႇ ပီမႃႉလႄႈပီငူးၼႆႉ ပဵၼ်ထၢတ်ႈၾႆး ဢၼ်ၼႆႉသမ်ႉပဵၼ်တူဝ် 9 99 ၼႃႇၶႃႈၼေႃႈ 99 ဢမ်ႇၼၼ်ၵေႃႈ 39 ဢမ်ႇၼၼ်ၵေႃႈ 49 ဢၼ်ၼႆႉလီတႄႉတႄႉၶႃႈ မႅၼ်ႈၸွမ်းပီၵိူတ်ႇၶႃႈ။ ယဝ်ႉၵေႃႈ ၵူၼ်းၵိူတ်ႇပီပၢင်တၢႆး ၵူၼ်းၵိူတ်ႇပီပၢင်တၢႆးလႄႈပီသိူဝ်ၶႃႈၼေႃႈ ဢၼ်ၼႆႉသမ်ႉ 19 91 15 51 89 98 49 94 39 93 ၸိူင်ႉၼႆလီၶႃႈ။ တူဝ်ၼပ်ႉဢၼ်မႅၼ်ႈၸွမ်းထၢတ်ႈ ၵူၼ်းၵိူတ်ႇၺႃးပီလႂ် ပဵၼ်ထၢတ်ႈသင်ၼႆၼေႃႈ။ ၶၢႆမၢႆၾူင်းၶဝ်ၼႆႉၼႃႇ ပေႃးၶႂ်ႈလႆႈၵေႃႈ ဝၼ်းတူႇၶေႃးၵေႃႈမီး တီႈထႅၵ်ႉၵေႃႈမီး ပေႃးမႄႈပီႈၼွင်ႉၶဝ် ၶႂ်ႈလႆႈၵေႃႈ သင်ႇမႃးၼႃႇ သင်ႇမႃးၶႃႈ။ ႁႂ်ႈမႅၼ်ႈၸွမ်းၼႃႈၵၢၼ်တႃငၢၼ်း ၵၢၼ်ငၢၼ်းဢၼ်ႁဝ်းႁဵတ်းသၢင်ႈၼၼ်ႉ ပေႃးႁဝ်းႁဵတ်းၵၢၼ်ဢွၵ်ႇႁႅင်းၼႃႇ ပေႃးႁဝ်းၸႂ်ႉႁႅင်းမိုဝ်း မိူၼ်ၼင်ႇတွႆႇလဵၵ်းမႆႉၼႃး ႁဵတ်း ဢၼ်ႁဝ်းလႆႈၸႂ်ႉႁႅင်းၼႆႉၼႃႇ ပေႃးၸႂ်ႉႁႅင်း ႁဝ်းၵေႃႈလူဝ်ႇဢဝ်တူဝ်ၼပ်ႉ ဢၼ်မီးႁႅင်းမၼ်း။ တူဝ်ၼပ်ႉမီးႁႅင်းၵေႃႈ ပဵၼ်တူဝ် 3 ၼႃႇ တူဝ် 3 35 53 47 74 74 47။ မၼ်းဝႃႈ တူဝ်ၼပ်ႉၼႆႉၵေႃႈ မၼ်းၵေႃႈ ဢထိပ်ႉပႄႇမၼ်း ႁႂ်ႈတင်းၵၢၼ်ႁဝ်းၼၼ်ႉ ႁႂ်ႈမႅၼ်ႈၵၼ်။ ပေႃးၸိူင်ႉၼၼ် တေပၼ်ၽွၼ်းလီဝႆးၼႃႇ။ လူဝ်ႇႁႂ်ႈ ဢၼ်ႁဝ်း တူဝ်ၼပ်ႉဢၼ်ႁဝ်းၸႂ်ႉၼၼ်ႉ ဢထိပ်ႉပႄႇႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်း။ ယဝ်ႉၵေႃႈ ပေႃးဝႃႈႁဝ်းသိုဝ်ႉၼႂ်းပိူဝ်ႇထူဝ်းရသပ်းၼႆႉ ပေႃးႁဝ်းၵႂႃႇသိုဝ်ႉၼႆ သိုဝ်ႉတီႈလႂ်ၵေႃႈလီယူႇ ပွင်ႇလီ။ ၵူၺ်းၵႃႈ လူဝ်ႇလႆႈမီး တူဝ်ဢၼ်မႅၼ်ႈၵၼ် မိူၼ်ၼင်ႇ 24 42 28 82 78 87 15 51 16 61 19 91 35 53 36 63 39 93 45 54 46 64 49 94 51 15 53 35 54 45 56 65 59 95။ 6116 6226 6336 6446 6556 66 6996 7887 7997 7447 8228 8778 8998 999 ဢမ်ႇၼၼ်ၵေႃႈ 91 19 92 29 93 39 94 49 95 59 96 69 97 79 98 89 99 ၼႆႉ ပိူၼ်ႈႁွင်ႉဝႃႈ တူဝ်လီ လူဝ်ႇလႆႈပႃးၼႃႇ လူဝ်ႇလႆႈပႃး။ ပေႃးႁဝ်းၵႂႃႇသိုဝ်ႉၼႆႉ တေလႆႈပႃးၸိူဝ်းၼႆႉၼႃႇ။ ဢၼ်ႁႂ်ႈပဵၼ်တူဝ်လီၵေႃႈပႃးၼႃႇ တူဝ်ငိုၼ်းၵေႃႈပႃး။ ယဝ်ႉၵေႃႈ ႁႂ်ႈမီးတူဝ်မီးငိုၼ်းမၼ်းၼႃႇ တူဝ်မီးငိုၼ်းမၼ်း ႁႂ်ႈပႃးတူဝ်ငိုၼ်းမၼ်း ၸိူင်ႉၼၼ်ၶႃႈ။ ဢၼ်ၼႆႉ မီးပီႈၼွင်ႉထၢမ်မႃးၶႃႈၼႆႉ တူၺ်းၵမ်းၼိုင်ႈ။ တူင်ႉတၵ်ႉ မႂ်ႇသုင်ပီႈၼွင်ႉ ယိင်းႁၵ်ႉတႆးၼႆၶႃႈၼႃႇ။ မႂ်ႇသုင်ၶႃႈ ႁၵ်ႉဢမ်ႇပၼ်ၼႅင်ၸႂ် မႂ်ႇသုင်ၶႃႈ။ ႁွမ်ႁွမ် မႂ်ႇသုင်ၶႃႈ။ ယိင်းသၢဝ်တႆးပွတ်းႁွင်ႇ မႂ်ႇသုင်ၶႃႈ။ ၸၢႆး မႂ်ႇသုင်ၶႃႈ။ ၸၢႆးႁၢင်ႈၼႆႉ ၸၢႆး မႂ်ႇသုင်ၶႃႈၼေႃႈ။ ႁၵ်ႉဢမ်ႇပၼ်ၼႅင်ၸႂ် မႂ်ႇသုင်ၶႃႈ။ ၶုၼ်တႃႉ မႂ်ႇသုင်ၶႃႈ။ ၶွၼ်ႁႅင်းၸႂ် ၶွၼ်ႁႅင်းၸႂ်တႆး မႂ်ႇသုင်ၶႃႈ။ ၶမ်းသႃႇ မႂ်ႇသုင်ၶႃႈ။ ၸၢႆးၶႂ်ႈပဵၼ် မႂ်ႇသုင်ၶႃႈ။ မႂ်ႇသုင်ၶႃႈ။ လူဝ်ႇၶွပ်ႈၶုၼ်းၼမ်ၼမ်ၶႃႈ။ ဢၼ်ၼႆႉ ဢၢၼ်ႇဝႃႈႁိုဝ် ၸိုဝ်ႈၼႆႉ မႂ်ႇသုင်ၶႃႈၼေႃႈ။ တီႈမႃးသိုဝ်ႉမၢႆၽူင်းႁဝ်းၶႃႈၼႆႉ မႂ်ႇသုင်ၶႃႈၼေႃႈ။ ဢၼ်ၼႆႉႁဝ်းၶႃႈ ၸိုဝ်ႈတူဝ်တႄႉႁူႉၸၵ်းဢေႃႈ တႄႉၸိုဝ်ႈတႄႉဢမ်ႇမေႃဢၢၼ်ႇၶႃႈၼေႃႈ။ တူဝ်တႄႉႁူႉၸၵ်းၵၼ်ဢေႃႈ တႄႉဝႃႈၸိုဝ်ႈဢမ်ႇမေႃဢၢၼ်ႇ။ မိူဝ်ႈဝႃးမႃးသိုဝ်ႉၼမ်ႇပၢတ်ႈၽူင်းႁဝ်းၶႃႈၼေႃႈ ၵေႃႈၼႆႉ ၶႅမ်ႉၵႄႈ ၸူမ်းၶႃႈ ယိၼ်းၸူမ်းၶႃႈ။ ႁၵ်ႉၵိုမ်းလိုမ်းယၢပ်ႇၼေႃႈ ဢၼ်ၼႆႉၵေႃႈ မႂ်ႇသုင်ၶႃႈ။ ၵူၼ်းၼႂ်းမိူင်းတႆး မႂ်ႇသုင်ၶႃႈ။ တႆးယၢၼ်မိူင်း မႂ်ႇသုင်ၶႃႈ။ ၸၢႆး သြႃႇ လုင်းသြႃႇလူးၼႆႉ လုင်းသြႃႇပိၺ်ႇၺႃႇၼႆႉ မႂ်ႇသုင်ၶႃႈ။ ၼွင်ႉၼမ်ႉ မႂ်ႇသုင်ၶႃႈ။ ၼွင်ႉၼမ်ႉ ၼွင်ႉၼမ်ႉၵူၼ်းသူၺ် မႂ်ႇသုင်ၶႃႈ။ ၼွင်ႉၼမ်ႉၵူၼ်းသူၺ်ၼႆႉ ၼမ်ႉတၢၼ်ၼႃႇ ၼွင်ႉၼမ်ႉတၢၼ်ၶႃႈ ၼွင်ႉၼမ်ႉတၢၼ်ၵူၼ်းသူၺ် မႂ်ႇသုင်ၶႃႈၼႃႇ။ သူၺ်ၼၼ်ႉလႄႈ လီႁၵ်ႉၼၼ်ႉလႄႈ လွၼ်ႉၵေႃႈၼႆႉ ၶႅမ်ႉထူၼ်ႈဢႃႉ။ ယူႇ ဢီႈသင်ၼႆႉ ယူႇသၢႆၼႆႉႁႃႉ ယူႇသၢႆၼမ်ႉမွၼ်းၼႆႉၼေႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ၸၢႆးတႆး မႂ်ႇသုင်ၶႃႈ။ ၶွၼ်ႁႅင်းၸႂ်ၸၢႆး မႂ်ႇသုင်ၶႃႈ မႂ်ႇသုင်ၶႃႈ လုင်းသြႃႇ မႂ်ႇသုင်ၶႃႈ။ ယဝ်ႉၵေႃႈ ဢီႈသင်ၼႆႉ ၶိၼ်ဝိၼ်းၼႆႉၼေႃႈ မႂ်ႇသုင်ၶႃႈ။ ၶိၼ်ဝိၼ်းၼႆႉ ၵမ်ႈမၢၼ်ႈဢေႃႈ မင်္ဂလာပါၼေႃႈ။ ဢၼ်ၵေႃႈ မင်္ဂလာပါ။ ႁၵ်ႉယဝ်ႉၵူဝ်လႆႈယၢၼ်ၼေႃႈ မႂ်ႇသုင်ၶႃႈၼေႃႈ။ ယွၼ်ႉႁၵ်ႉပႅင်းၼႃႇ ယွၼ်ႉႁၵ်ႉပႅင်းၼႃႇ မႂ်ႇသုင်ၶႃႈ။ ၶိၼ်ဝိၼ်း မင်္ဂလာပါ မင်္ဂလာပါ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးပီပႄႉၼေႃႈ ႁၵ်ႉယဝ်ႉၵူဝ်လႆႈယၢၼ် မႂ်ႇသုင်ၶႃႈ။ ၶွၼ်ႁႅင်းၸႂ်ၸၢႆး မႂ်ႇသုင်ၶႃႈ။ ႁွမ်သၢမ်ၶၢဝ်း မႂ်ႇသုင်ၶႃႈ။ ရၵ်ႉထႄႉမီးႁႆႈ မႂ်ႇသုင်ၶႃႈ။ ၵႅင်မူ မႂ်ႇသုင်ၶႃႈၼႃႇ ၸိုဝ်ႈၵူၼ်းၵေႃႈ ၵႅင်မူၼေႃႈ။ သၢင်ႉမူ မႂ်ႇသုင်ၶႃႈ။ ထႃႈတေႁဵတ်းၽၵ်းၶၢႆၼႆႉ ၶၢႆၵပ်းၶဝ်ႈယူႇ။ ရၵ်ႉထႄႉမီးႁႆႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ သျႄးယဝ်ႉၶႃႈ မႂ်ႇသုင်ၶႃႈ။ ၵူၼ်းၸႂ်လီၼေႃႈ ပေႃးသျႄးပၼ်လုင်းသြႃႇၼႆႉ ပွင်ႇဝႃႈၸႂ်လီၼႃႇ။ ယိၼ်းၸူမ်းၶႃႈ ၶေႃႁႂ်ႈၸူၵ်ႈလီၶႃႈ ယွၼ်းႁႂ်ႈၸူၵ်ႈလီလၢပ်ႈလီ။ မၵ်ႉမီးသီသုၵ်းၶႃႈ သျႄးပၼ်ၼေႃႈ ၵေႃႈမၵ်ႉမီးသီသုၵ်းၼႃႇ မၵ်ႉမီးသီသုၵ်းၼႆႉၼေႃႈ။ မႂ်ႇသုင်ၶႃႈ ၸၢႆးၼုမ်ႇၼႆႉၼေႃႈ ၸၢႆးၼုမ်ႇၶိူဝ်း မႂ်ႇသုင်ၶႃႈ။ ၼၢင်းတႆးၶႃႈ မႂ်ႇသုင်ၶႃႈ။ ဝႆႉၼႆႉ ႁၵ်ႉဢမ်ႇပၼ်ၼႅင်ၸႂ် မႂ်ႇသုင်ၶႃႈ။ တူၺ်းပၼ်ဝိူဝ်းထူဝ်းဢိၼ်ႇၶႃႈ ပဵၼ်ႁိုဝ်ၶႃႈ။ 062 048 3989 ၼေႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ၵေႃႈမႂ်ႇသုင်ၶႃႈ မႃးထွမ်ႇၵူႈဝၼ်းၶႃႈ။ ၸၢႆးၼုမ်ႇၶိူဝ်းၶႃႈ မႂ်ႇသုင်ၶႃႈ။ ၸၢႆးၶုၼ်ၼႆႉ မႂ်ႇသုင်ၶႃႈ။ ၶမ်းၶွင်ႇ မႂ်ႇသုင်ၶႃႈ။ ယဝ်ႉၵေႃႈ ၵူၼ်းသိၼ်ထမ်းၼႆႉ မႂ်ႇသုင်ၶႃႈ။ ၸၢႆးၶႂ်ႈပဵၼ် ဢမ်ႇလိူဝ်လႆႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ၼႆႉသမ်ႉ รักแท้มีให้ တူၺ်းဝိူဝ်းၼေႃႈ။ แชร์แล้วนะคะ อยากถามพ่อว่าเบอร์โทรศัพท์อันนี้ขายของออนไลน์จะดีไหม ขายของออนไลน์ ขายของออนไลน์ต้องมี ขายของออนไลน์เนาะ 8249 นะ ซื้อซึ่งไหนเนี่ย 8249 นะ ပေႃးၽႂ် ขายของออนไลน์ ၵေႃႈသိုဝ်ႉ 8249 นะ ပေႃးသိုဝ်ႉၸိူင်ႉၼႆ ၸင်ႇၵွႆႈ ฮัลโหล สนใจไหม เอาไหม สนใจค่ะ เอาค่ะ สนใจครับ เอาครับ รับไหม รับครับ ၼႆၵမ်းလဵဝ်ၼႃႇ။ ပေႃးၽႂ် ขายของออนไลน์ ၵေႃႈသိုဝ်ႉ မၢႆၽူင်း ၼမ်ႇပၢတ်ႈၽူင်းၼႃႇ သိုဝ်ႉပိူဝ်ႇထူဝ်းရသပ်းဢၼ်မႂ်ႇ 8249 ၼႃႇ 8249 8249 ၼႃႇ ၵေႃႈသိုဝ်ႉၸိူင်ႉၼၼ်ၼႃႇ။ ပိၼ်ႇၵႂႃႇပိၼ်ႇမႃးၵေႃႈလႆႈၵႃႈ ပိၼ်ႇပဵၼ်ႁူၵ်းတူဝ်ၵေႃႈလႆႈလူးၼႃႇ ပိၼ်ႇတူဝ်ႁူၵ်းတူဝ်လႄႈ ပိၼ်ႇၵႂႃႇပိၼ်ႇမႃးၵေႃႈလႆႈၼႃႇ။ ၵူၼ်း ขายของออนไลน์ รักแท้มีให้ ၵူၼ်းဢၼ် ขายของออนไลน์ လႄႈ လူဝ်ႇၵႂႃႇသိုဝ်ႉပိူဝ်ႇထူဝ်းၸိူင်ႉၼၼ်ၼႃႇ ၼႃႇ။ ဢွၼ်ႇလၢႆႇၼႆႉ လူဝ်ႇမီး 24 64 249 649 ပီႈ တွင်ႈမီးၼႃႇ လူဝ်ႇလႆႈမီး။ ဢၼ်ၼႆႉၼႆႉ ပိူဝ်ႇဢၼ်ၸႂ်ႉတူဝ်လဵဝ်ၼႆႉ မၼ်းတေႃးသယႂ်ႇၼႃႇ ၼႃႇ 63 ပေႃးလၢတ်ႈဢဝ်ႁႂ်ႈပိူၼ်ႈႁဵတ်းၸွမ်းၼႃႇ 63 ၼႆႉ ပေႃးပိူၼ်ႈႁဵတ်းၸွမ်းၵေႃႈ ဢမ်ႇထုၵ်ႇၸႂ်။ 33 ၼႆႉၵေႃႈ ၵျိူၵ်ႈဝၢင်းၶပ်းပိူၼ်ႈၼႃႇ ပေႃးပိူၼ်ႈႁဵတ်းၸွမ်းၵေႃႈၵျိူၵ်ႈ ပေႃးဢမ်ႇႁဵတ်းၸွမ်းၵေႃႈ ဢမ်ႇထုၵ်ႇၸႂ်။ 35 ၵေႃႈယိင်ႈယႂ်ႇဢႃႇ 35 ၼႆႉ ပဵၼ်ၵူၼ်းတီႈၸႂ်ႉ ဝၢင်းၵၢမ်ႇယႂ်ႇၼႃႇ ဝၢင်းမၢၵ်ႇယႂ်ႇ မိူၼ်ၸိူင်ႉဝႃႈ မီးဢမ်းၼၢတ်ႈ သင်ႇဢဝ်ၼၼ်ႉၼႃႇ 35 ၼႆႉၼႃႇ မၼ်းပႆႇလႅပ်ႈ။ 56 ၼႆႉ တေလႅပ်ႈယူႇၼႃႇ။ 919 ၼႆႉၵေႃႈ ၸိုဝ်ႈသဵင်လင်ဢေႃႈၼႃႇ။ ၵူၺ်းၵႃႈ မၼ်းၸႂ်ႈဢၼ် မၼ်း ขายของออนไลน์ ၼႆႉ မၼ်းလူဝ်ႇမီးတူဝ်သၼေႇ တူဝ်သၼေႇ တူဝ်သၼေႇမႃး တူဝ်မဵတ်ႉတႃႇ တူဝ်မဵတ်ႉတႃႇမႃး ပဵၼ်ၵူႈ ပဵၼ်ၵူႈၼႃႇ။ ၼႆႉမီး 24 42 64 46 94 49 ႁႂ်ႈၼႆႉ မႃး 6226 ၼႆႉၵေႃႈ လူဝ်ႇမီးၼႃႇ။ ႁႂ်ႈမီးၼႂ်းဝိူဝ်း 6226 62 ၼႆႉ ပေႃးဝႃႈ ဝႃႈၸႃႉပဵၼ်ငိုၼ်းပဵၼ်ၶမ်း လၢတ်ႈထၢင်ႇၵေႃႈ ပဵၼ်ငိုၼ်းပဵၼ်ၶမ်း သႃလိၵႃလိၼ်ႉထွင်းၼႃႇ 62 ၼႆႉၼေႃႈ။ ပေႃး ขายของออนไลน์ ၼႆႉ လူဝ်ႇမီး ၼမ်ႇပၢတ်ႈၽူင်း 8249 ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ဢွမ်ၶမ်းၶႃႈ ဢွမ်ၶမ်း သၢဝ်တႆးၵျွၵ်ႉမႄးၼႃႇ။ ဢူဝ်း ၼႆႉ ယိၼ်းလီၶႃႈ ဢွမ်ၶမ်းႁဝ်းၼႆႉ သႃႇထု သႃႇထုၼႃႇ။ ၼပ်ႉထိုဝ် ၼပ်ႉထိုဝ် ၼပ်ႉထိုဝ်တႄႉတႄႉ။ ပေႃးပီငူးၼႃႇ ပီငူးၶႃႈ မိူဝ်ႈၵႆႈၼႃႇ ပီငူး ၵူၼ်းၵိူတ်ႇပီငူးၼႆႉ ၸႂ်ႉတူဝ်ၵဝ်ႈၼႃႇ တူဝ်ၵဝ်ႈ ယဝ်ႉၵေႃႈ 39 93 49 94 239 249 99 ၼေႃႈ။ ပေႃးၵိူတ်ႇပီငူး ပီငူးတင်းပီမႃႉ ပဵၼ်ထၢတ်ႈၾႆးဢေႃႈ။ ဢၼ်သႂ်ႇသိူဝ်ႈၶူဝ်း သႂ်ႇသိူဝ်ႈသီလႅင် သီၶွင်ႇ သီၶဵဝ်ၼႃႇ ႁၢမ်ႈသႂ်ႇသီလမ်ၼႃႇ။ ယဝ်ႉၵေႃႈ မႂ်ႇသုင်ၶႃႈ ႁူမ်ႈငဝ်းသႃႇသၼႃႇၼႃႇ မၼ်းၸၢင်း မၼ်းၸၢင်းၸဝ်ႈၶႃႈ ယိၼ်းၸူမ်းၶႃႈ မၼ်းၸၢင်းၸဝ်ႈႁဝ်း ၸူမ်းမႃး ၸူမ်းမႃး ၸဝ်ႈၵႆႉမႃးတူၺ်း ၵႆႉမႃးပၼ်ႁႅင်းႁဝ်း မၼ်းၸၢင်းၸဝ်ႈၼႆႉ ၸူမ်းၼႃႇ။ ယိၼ်းၸူမ်းၶႃႈ ၼၢႆးၵေႃႇ ယိၼ်းၸူမ်းၶႃႈ ၼၢင်းသႃႇ ယိၼ်းၸူမ်းၶႃႈ မႂ်ႇသုင်ၶႃႈ သဝၢတ်ႇတီႇၶႃႈ မႂ်ႇသုင်ၶႃႈ ၼွႆႉၼွႆႉ မႂ်ႇသုင်ၶႃႈ ၶေႃၶႄႉ သူမ်ဝၢင် မႂ်ႇသုင်ၶႃႈ ပေႃႈႁၵ်ႉ ယႃႇၸၼ်ၶၢဝ်းယၢမ်း မႂ်ႇသုင်ၶႃႈ ၼၢင်းလိၵ်ႈမၢၼ်ႈ ဢၢၼ်ႇလႆႈၶႃႈ။ ပမႃႇၸႃႇ ၽတ်ႉလူဝ်ႇမယႃႇပူႇ ၶႃႈမႃး။ မၼ်းပဵၼ်သၢၼ်းသုင်းၶႃႈ၊ သၢၼ်းသုင်းၼႆႉ ပေႃးတႅမ်ႈလိၵ်ႈမၢၼ်ႈၼႆႉ လႅဝ်မူတ်းၶႃႈ။ သၢၼ်းသုင်းတင်းမၢၼ်ႈၼႆႉ ၶဝ်ဢမ်ႇမႅၼ်ႈၵၼ်လႃႈၼႃႇ။ ပေႃးသၢၼ်းသုင်းၼႆႉ တႅမ်ႈလိၵ်ႈမၢၼ်ႈၼႆႉ မၢၼ်ႈလႅဝ်မူတ်းဢႃႈ၊ လႅဝ်ပဵၼ်ၽၢၵ်ႇပဵၼ်ၸၢၵ်ႇၵမ်းလဵဝ်၊ လႅဝ်ပဵၼ်ၽိတ်ႈ ပဵၼ်ၽၢၵ်ႇပဵၼ်ၸၢၵ်ႇ လႅဝ်ပဵၼ်ပွတ်းပဵၼ်ပႅတ်ႈၵႂႃႇ ဢမ်ႇတႅမ်ႈလႆႈၶႃႈ။ မႂ်ႇသုင်ၶႃႈ မိူင်းၵိုင်၊ မႂ်ႇသုင်ၶႃႈ မူၺ်၊ မႂ်ႇသုင်ၶႃႈ ၶႂၼ်။ မႂ်ႇသုင်ၶႃႈ။ ယၢင်ႇၼႆ ၶိုၼ်ႈ သိုၼ်ႇပၢၼ်ၼႆႁႃႉ။ မႂ်ႇသုင်ၶႃႈ။ เริ่มต้นใหม่ မႂ်ႇသုင်ၶႃႈ။ ၸဝ်ႈၸၢတ်ႈ မႂ်ႇသုင်ၶႃႈ။ ၵူၼ်းသိၼ်ထမ်း ၵူၼ်းသိၼ်ထမ်းၼႆႉ လႅၵ်ႈဝိူဝ်းႁႂ်ႈၼႃႈ ဝိူဝ်းဢမ်ႇလီၵူၺ်း။ ၵူၼ်းသိၼ်ထမ်း 0873053587 ၼႃႈ မၼ်းလီ 30 ၼႆႉ ႁႃမႂ်ႇၼႃႈ။ ၵူၼ်းသိၼ်ၵူၼ်းထမ်းၼႃႈ ႁႃမႂ်ႇသေလႃႈ။ မႂ်ႇသုင်ၶႃႈ ၸဝ်ႈၸၢတ်ႈပၢၼ် ၸဝ်ႈၸၢတ်ႈပၢၼ် 09472197447 ၼႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇႁႂ်ႈၼေႃႈ။ ၶွၼ်ႈႁႅင်းၸႂ်ၸၢႆး 0993693858 ဢၼ်ၼႆႉလီ လီတႄႉတႄႉၶႃႈ လီတႄႉတႄႉၶႃႈ လီယဝ်ႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ สวัสดีครับ อาจารย์ เลขท้ายเป็นเลข 98 89 เป็นไงบ้าง 89 98 ก็ดีครับ อำนาจบารมี นะ มีอำนาจ มีบารมี แล้วก็บุคคลที่ใช้เบอร์ 98 หรือ 89 จะเป็นคนยึดมั่นถือมั่นในพิธีพิธองนะ ในศาสนาก็ดี วิธีกรรมต่างๆ นะ เป็นคนที่ยึดมั่นถือมั่น เชื่อมั่นในสิ่งศักดิ์สิทธิ์เนี่ยครับผม อาจารย์อยู่ที่ไหนครับ อยู่เชียงใหม่ครับ อยู่เชียงใหม่ครับผม ၵေႃႈ မႂ်ႇသုင်ၶႃႈ ၵူၼ်းသိၼ်ၵူၼ်းထမ်း မႂ်ႇသုင်ၶႃႈ။ မွင်းၵေႃႉပၼ်ႁႅင်း မွင်းၵေႃႉႁၵ်ႉ ဝၢဝ်း မႂ်ႇသုင်ၶႃႈ။ ပေႃးမွင်းၵေႃႉႁၵ်ႉၼႆႉ မၢႆၽူင်းလူဝ်ႇမီး 63 ၼႃႇ။ ပေႃး 63 ၼႆႉ ၵေႃႉႁၵ်ႉလႆႈဝႆးၼႃႇ လႆႈၵေႃႉႁၵ်ႉဝႆးၼႃႇ။ ၵူၼ်းၸၢႆးၶႂ်ႈလႆႈမေး 639 မႄႈယိင်းၶႂ်ႈလႆႈၽူဝ် 639 မႃးဝႆးထူၼ်ႈၼႃႇ လုမ်ႈၼမ်ႉမႃးပျွင်ပျွင်ၼၼ်ႉၼႃႇ လႆႈဝႆးၼႃႇ သူမ်ဝၢင်းဝႆးၼႃႇ อยากได้เบอร์ที่พ่อ เบอร์เท่าไหร่ครับ เบอร์ละ โทรเข้ามาตางၽူင်းเนาะ โทรเข้ามาตางၽူင်းเนาะ เดี๋ยวจะบอกเบอร์ราคาให้นะ ၵပ်းသိုပ်ႇမႃးတီႈ 0887891968 ၼႃႇ 0887891968 ၵပ်းသိုပ်ႇလုင်းသြႃႇ 0887891968 ၼႃႇ ၵပ်းသိုပ်ႇမႃးၶႃႈ လႆႈၶႃႈ။ ဢေႃႈ လိူၵ်ႈပၼ်ၶႅမ်ႉၶႅမ်ႉ ႁႃပၼ်ဢၼ်လီလီၶႃႈ။ လုင်းသြႃႇမီးယူႇၼႆႉ လုင်းသြႃႇၶၢႆ ယဝ်ႉၵေႃႈ ဢၼ်ၶႅမ်ႉၶႅမ်ႉၵေႃႈမီး ၼႆႉၼႃႇ။ တီႈထႅၵ်ႇၵေႃႈမီး ဝၼ်းတူၵ်းၶေႃးၵေႃႈမီးၶႃႈ။ ဢွမ်ၶမ်းသၢဝ်တႆးၵျွၵ်ႉမႄး ယွၼ်းသူးႁႂ်ႈၶူးမိူင်းလီႁဝ်း တူဝ်ၸႂ်သွင်ပႃး ၵတ်းယဵၼ်သေၵမ်းၶႃႈ။ သႃႇထု သႃႇထုၶႃႈ သႃႇထု သႃႇထု။ မိူၼ်ၵၼ်ၶႃႈ ယွၼ်းသူးႁႂ်ႈဢွမ်ၶမ်းႁဝ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ တူဝ်ၸႂ်သွင်ပႃး ၵတ်းယဵၼ်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ၼပ်ႉယမ်ၶႃႈ ၸႂ်လီ ၵူၼ်းၵေႃႈၵူၼ်းလီ ၸႂ်ၵေႃႈၸႂ်လီ။ สวัสดีครับ อาจารย์ สวัสดีครับ 09979966 878 โอ้ ดีมากๆ ครับผม ดี ดีจะ เข้มจะ ၼႆၶႃႈ ၵႂၢမ်းတႆး လီတႄႉတႄႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ ใคร่ย้อนถาม สองเบอร์นะ สองเบอร์โทร นะครับ 0932836130 ႁႃမႂ်ႇၶႃႈ ႁႃမႂ်ႇၶႃႈ ၼႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ ႁၵ်ႉႁၵ်ႉ မႂ်ႇသုင်ၶႃႈ ၸၢႆးဢွင်ႇ မႂ်ႇသုင်ၶႃႈ မွၵ်ႇၵွၼ်တႆး မွင်းပႂ်ႉပီႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ မႂ်ႇသုင်ၶႃႈ။ ၼႆႉၶႃႈ ၶႅမ်ႉၶႅမ်ႉၵမ်းလဵဝ်ၶႃႈၼေႃႈ။ ၶႅမ်ႉၶႅမ်ႉၶႃႈ။ ပေႃးၽႂ်ၶႂ်ႈလႆႈ ပိူဝ်းထူဝ်းရသပ်းၵေႃႈ မႃးတၢင်းၼႆႉၶႃႈ။ ပေႃးၽႂ်ၶႂ်ႈလႆႈ ပိူဝ်းထူဝ်းရသပ်း မႃးတၢင်းၼႆႉၶႃႈၼႆႉ။ ၽႂ်ၶႂ်ႈလႆႈပိူဝ်းထူဝ်း မႃးတၢင်းၼႆႉၶႃႈ။ ၽႂ်ၶႂ်ႈလႆႈပိူဝ်းထူဝ်း ၶႅမ်ႉၶႅမ်ႉ ပိူဝ်းထူဝ်းလီလီ၊ ၽႂ်ၶႂ်ႈလူၺ်းလူၺ်း၊ ၽႂ်ၶႂ်ႈပဵၼ်သထေး၊ ၽႂ်ၶႂ်ႈမီးငိုၼ်းမီးၶမ်း၊ ၽႂ်ၶႂ်ႈလႆႈမၢႆၽူင်းလီ မႃးတၢင်းၼႆႉၶႃႈ။ ဢၼ်ၼႆႉပဵၼ်တၢင်းယုမ်ႇယမ် ၵူၼ်းႁဝ်း ၵေႃႉလႂ်ၵေႃႉၼၼ်ႉၵူၺ်းၶႃႈ။ ပဵၼ်ၶႂၢမ်းသိူဝ်ႈသုၼ်ႇပုၵ်ႉၶူၼ်းၼႃႇ၊ ပဵၼ်ၶႂၢမ်းသိူဝ်ႈသုၼ်ႇပုၵ်ႉၶူၼ်း၊ ပဵၼ်ၶႂၢမ်းသိူဝ်ႈသုၼ်ႇပုၵ်ႉၶူၼ်းၼႃႇ။ ပေႃးၽႂ်ယိၼ်းၵေႃႈ ၵူၼ်းၽိၸႃရၼႃ မီးသတိၼႃႇ၊ မီးသတိပၺ်ႇၺႃႇ။ บูชาเท่าไหร่ เอาหนึ่งชุดค่ะ ယိၼ်းလီၶႃႈ ယိၼ်းလီၶႃႈ ယိၼ်းလီၶႃႈ။ ဢဝ်လၢႆၶျုတ်ႉၵေႃႈ ၶႂ်ႈလႆႈၶႃႈ၊ ဢဝ်လၢႆၶျုတ်ႉၵေႃႈလႆႈၼႆႉ မႃး บูชาเท่าไหร่ ၼႆႉ မီးၼမ်ၸႃႉၶႃႈ။ ဢဝ်လၢႆၶျုတ်ႉၵေႃႈလႆႈၶႃႈ၊ ၶျုတ်ႉမႃးလိူၵ်ႈဢဝ်ၶႃႈၼေႃႈ။ ပေႃးယူႇၵုင်းထဵပ်ႈၵေႃႈ တေသူင်ႇပၢႆသၼီးပၼ်ၶႃႈ၊ သူင်ႇပၢႆသၼီးပၼ်ၶႃႈၼေႃႈ။ ယူႇၵုင်းထဵပ်ႈၵေႃႈ သူင်ႇပၼ်လႆႈၶႃႈ။ ၼႆႉၶႃႈ Want to call ဢၼ်ၼႆႉ 088-669-4787 ၼႃႈၶႃႈ။ 088-669-4787 ၼႃႈၶႃႈၼေႃႈ။ ပဵၼ် Want to call ၶႃႈ၊ Want to call။ ဢၼ်ၼႆႉသမ်ႉ 088-919-647 ၼႃႈၶႃႈ။ ပဵၼ် dtac ၶႃႈ။ สวัสดีครับอาจารย์ 0 แล้วก็ 392-9915 ดีครับ ดีมากๆ ครับ 15 เนี่ย ดีมากครับ 32 ก็เสน่ห์แรงครับ นะ เสน่ห์ดี 32 23 เมตตามหานิยม ดีมาก 15 51 มีสติปัญญา มีคนอุปถัมภ์ ความรัก การเงิน การงาน ราบรื่นดีครับ ดีมากๆ ครับ ขอดูให้หน่อย วันพฤหัสบดี ครับผม วันพฤหัสบดีครับ ၶၢႆပဵၼ်ၶျုတ်ႉ ပဵၼ်ၶျုတ်ႉ ၶၢႆပဵၼ်ဢၼ် ပဵၼ်ဢၼ် ယူႇတၢင်းၼႂ်းၶႃႈ။ သင်ႇမႃးလႆႈၶႃႈၼေႃႈ၊ ယူႇတီႈလႂ်ၵေႃႈလႆႈၶႃႈ။ ပေႃးယူႇၵုင်းထဵပ်ႈ ႁဝ်းၵေႃႈသူင်ႇပၼ် သူင်ႇပၢႆသၼီးပၼ်။ မၢင်ၵေႃႉၵေႃႈယူႇႁၢတ်ႇယႂ်ႇ၊ မၢင်ၵေႃႉၵေႃႈယူႇရယွင်း၊ မၢင်ၵေႃႉၵေႃႈယူႇၶျူၼ်းပူႇရီး။ 088-789-6336 ၼႃႈၶႃႈ။ ၼႆႉၵေႃႈ ၶႅမ်ႉၵၼ်ၼႃႈ။ ၶႂ်ႈလႆႈမၢႆၽူင်းလီ dtac လႆႈၶႃႈ၊ dtac ၵေႃႈလႆႈၶႃႈ။ ဢၼ်ၼႆႉၵေႃႈ ၶႅမ်ႉၵၼ်ၶႃႈ။ 089 ဢမ်ႇၸႂ်ႈ 098-789 ဢၼ်ၼႆႉသမ်ႉ 065-789 ဢူဝ်ႈ ၶႅမ်ႉၸႂ်ၼႆႉ။ 088959399 ၼႃႇ ၶႅမ်ႉၸႃႉ။ ၶႃႈ သႃႇထု อยู่ที่เชียงใหม่ ค่ะ สาธุ ค่ะ อยู่เชียงใหม่ค่ะ ဢေႃႈ ယူႇၸဵင်းမႆႇၵေႃႈ မႃးႁႃလုင်းသြႃႇၼႃႇ၊ လုင်းသြႃႇယူႇတီႈဝတ်ႉပႃႇပဝ်ႉၶႃႈ။ คนเดิม ၼၼ်ႉၼႆႉ 8067 8067 ၼေႃႈ 7801 ဢမ်ႇၸႂ်ႈ 78041 ၶႃႈ။ ၵၼ်ႇတေႃးၶႃႈ။ ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ โทรศัพท์เบอร์นี้เป็นไงบ้าง ยังไม่ดีครับ 67 67 76 เนี่ย ล่มลายๆ ครับ นะ ล่มลายๆ แล้วก็ 80 เสี่ยงต่อการ เป็นโรคภัยไข้เจ็บครับ ไม่ดีครับ เปลี่ยนใหม่เลยครับ หาใหม่ครับ นี่ တီႇထႅၵ်ႉၶႃႈ တီႇထႅၵ်ႉ ၶႅမ်ႉၸႃႉၶႃႈ။ 094146156 ဢူဝ်ႈ ၶႅမ်ႉၸႃႉၶႃႈ။ 0829632569 ၼႆႉ ၶႅမ်ႉၸႃႉ။ ၶၢႆၵႃႈႁိုဝ်ၶႃႈ ပေႃႈသြႃႇ။ ၶၢႆၼိုင်ႈဢၼ် 1500 ၵေႃႈမီး 2000 ၵေႃႈမီးၶႃႈဢေႃႈ။ ဢၼ်ၼႆႉသမ်ႉ 0889749269 ၼႆႉၵေႃႈ ၶႅမ်ႉၸႃႉ။ ဢၼ်ၼႆႉ ဝၼ်းတူၺ်းၶေႃႈၶႃႈ။ 0832514939 ဢၼ်ၼႆႉၵေႃႈ ၶႅမ်ႉၸႃႉၶႃႈၼႃႈ။ 0648822874 5 ဢူဝ်ႈ ၼႆႉ ၶႅမ်ႉၸႃႉ။ လူင်းထၢႆႉ 45 ၼႆႉ 8882845 ၼႆႉ ၶႅမ်ႉမႃးၼႆႉ ၶႅမ်ႉတႄႉၼႆႉ။ 11 11 21 11 21 36 ၼႃႈ 36 40 49 53 ၼႃႈ။ ယိၼ်းလီၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ သျၢၼ်းၼႆႉ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးယဝ်ႉၶႃႈ။ 0992702807 ယဝ်ႉၵေႃႈ 27 ၼႆႉ လူဝ်ႇႁႃမႂ်ႇၶႃႈ။ 70 ၵေႃႈ ႁႃမႂ်ႇၶႃႈ။ 02 ၵေႃႈ ႁႃမႂ်ႇ၊ 07 ၵေႃႈ ႁႃမႂ်ႇၶႃႈၼႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပဵၼ်ဢႃႇၸၢၼ်ႇၼႃႈ။ ယဝ်ႉၵေႃႈ 0925694254 လီၶႃႈ ၼႆႉလီၶႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ ၼူၵ်ႉတွင်ႉလေႃး ၼူၵ်ႉတွင်ႉလေႃးၶမ်းၼႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ပေႃးဝႃႈ ဢၼ် ပေႃးၶႂ်ႈလႆႈ ပိူဝ်းထူဝ်းလီလီၼႆႉ မႃးတၢင်းၼႆႉၶႃႈၼေႃႈ၊ ၵပ်းသိုပ်ႇမႃးၶႃႈ။ ပေႃးဝႃႈႁႂ်ႈလီတႄႉတႄႉၼႆ မၼ်းလူဝ်ႇလႆႈလီလီ တင်ႈတႄႇငဝ်ႈတေႃႇပၢႆၶႃႈ။ ၼႃႇ ပေႃးပိူၼ်ႈတဵၵ်းထူဝ်းရသပ်းၼႆႉ ပိူၼ်ႈၵေႃႈတဵၵ်းငဝ်ႈတေႃႇပၢႆၶႃႈ။ ပိူၼ်ႈတဵၵ်းဢဝ်တင်ႈတႄႇ 08 09 ၵႂႃႇ တေႃႇထိုင်ပၢႆ ပိူၼ်ႈၵေႃႈတဵၵ်းၵူႈတူဝ်။ ပေႃးႁဝ်းပွင်းၵၼ်ႁေၵေႃႈ ပွင်းၵူႈတူဝ်၊ ပေႃးႁဝ်းတူၺ်းၵေႃႈ ႁဝ်းလူဝ်ႇတူၺ်းၵူႈတူဝ်ၼေႃႈ။ တၢၼ်းဢွင်ႇ မႂ်ႇသုင်ၶႃႈ။ ပေႃးဝႃႈ ဢၼ်ထူဝ်းရသပ်းၼႆႉ ဢၼ်ႁဝ်း တီႈႁဝ်းဢမ်ႇၶႂ်ႈပၼ်ၸႂ်ႉၼႆႉ 15 တူဝ်ၶႃႈ။ ပေႃးၽႂ်ၵိူတ်ႇဝၼ်းဢႃးတိတ်ႉ ပွႆႇပႃႁူၵ်းတူဝ်၊ ပေႃးၽႂ်ၵိူတ်ႇဝၼ်းၸၼ် ပွႆႇ 15 တူဝ်၊ ပေႃးၽႂ်ၵိူတ်ႇဝၼ်းဢင်းၵၢၼ်း ပွႆႇပႅတ်ႇတူဝ်၊ ပေႃးၽႂ်ၵိူတ်ႇဝၼ်းပုတ်ႉ ပွႆႇ 17 တူဝ်၊ ပေႃးၽႂ်ၵိူတ်ႇဝၼ်းၽတ်း ပွႆႇ 19 တူဝ်၊ ပွႆႇပႃ 19 တူဝ်။ ပေႃးပိူၼ်ႈ ၽႂ်ၵိူတ်ႇဝၼ်းသုၵ်း ဢေႃႈၶႃႈ ပေႃးၽႂ်ၵိူတ်ႇဝၼ်းသုၵ်းၼႆႉ ပွႆႇ 21 တူဝ်ၶႃႈ။ ပေႃးၽႂ်ၵိူတ်ႇဝၼ်းသဝ် ပွႆႇ 10 တူဝ်၊ ပေႃးၽႂ်ၵိူတ်ႇဝၼ်းပုတ်ႉ ဝၢႆးဝၼ်း 12 တူဝ်ၶႃႈၼႃႇ။ ၸိူင်ႉၼႆၶႃႈ ပွႆႇပႃ။ ပေႃးဝၼ်းတိတ်ႉ ပွႆႇႁူၵ်းတူဝ်၊ ဝၼ်းၸၼ် ပွႆႇ 15 တူဝ်၊ ဝၼ်းဢင်းၵၢၼ်း ပွႆႇပႅတ်ႇတူဝ်၊ ဝၼ်းပုတ်ႉ ပွႆႇ 17 တူဝ်၊ ဝၼ်းၽတ်း ပွႆႇ 19 တူဝ်၊ ဝၼ်းသုၵ်း ပွႆႇ 21 တူဝ်၊ ဝၼ်းသဝ် ပွႆႇ 10 တူဝ်၊ ဝၼ်းပုတ်ႉ ဝၢႆးဝၼ်း ပွႆႇ 12 တူဝ်ၼႃႇၶႃႈ။ ပွႆႇလီၶႃႈ ပွႆႇသတ်း။ ပေႃးဝႃႈ ၼမ်ႇပၢတ်ႈၽူင်းႁဝ်းၼႆႉၼႃႇ ၼမ်ႇပၢတ်ႈၽူင်းႁဝ်းၼႆႉ ပေႃးဝႃႈ ပိူဝ်းထူဝ်းရသပ်းႁဝ်းၼႆႉ ပိူဝ်းထူဝ်းရသပ်း ၶွင်ၽႂ်ၶွင်မၼ်းၶႃႈ။ ပေႃးတူဝ်သုတ်းထၢႆႉၼႃႇ ပေႃးတူဝ်ၵမ်းလိုၼ်းသုတ်း ပဵၼ်တူဝ်ၼိုင်ႈ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ လူႇတဵၼ်းၼႃႇ လူႇတဵၼ်းၾႆး တႆႈၾႆးလူႇၽြႃးပဵၼ်ၸဝ်ႈ ႁႂ်ႈဢၼ်သူးတွင်းဢဝ်ၼႃႇ လႆႈဢၵျူဝ်းဝႆႉ။ ပေႃးဝႃႈ မၢႆၽူင်းႁဝ်း ၼမ်ႇပၢတ်ႈၽူင်းႁဝ်းၼႆႉ မၢႆၸၢၵ်ႈလၢတ်ႈႁဝ်းၼႆႉ ပေႃးတူဝ်ဢၼ် တူဝ်ပၢႆၼၼ်ႉ ပေႃးမၼ်းပဵၼ်တူဝ်သွင်ၼႃႇ ပေႃးပဵၼ်တူဝ်သွင် သိုဝ်ႉၶမ်း ၵႂႃႇတဵၵ်း ၽြႃးပဵၼ်ၸဝ်ႈ ဢၼ်ၼႆႉၵေႃႈ ႁၼ်ဢၵျူဝ်းဝႆႉၶႃႈၼေႃႈ။ ပေႃးဢၼ်မၢႆၽူင်းႁဝ်းၼႆႉ ပေႃးပဵၼ်တူဝ်သၢမ်ၼႃႇ ပေႃးပဵၼ်တူဝ်သၢမ် ပေႃးမၢႆၽူင်းႁဝ်းပဵၼ်တူဝ်သၢမ် ႁဝ်းၵေႃႈသိုဝ်ႉယူး သိုဝ်ႉယူး ဢၼ်မိူဝ်းလူႇတီႈၵျွင်း မိူဝ်းလူႇၼိူဝ်ၵျွင်း ႁႂ်ႈဢၼ်ၸဝ်ႈသၢင်ႇၶဝ် လႆႈပတ်းလႆႈၽဵဝ်ႈၵျွင်းၼၼ်ႉ မၼ်းတေလႆႈလိူမ်ႈလႆႈမူတ်းသႂ်။ ဢၼ်ၼႆႉၵေႃႈ မၼ်းႁၼ်ဢၵျူဝ်းဝႆႉၶႃႈ။ ၵမ်းၼႆႉ ပေႃးဝႃႈ မၢႆၽူင်းႁဝ်းၶႃႈ ၼမ်ႇပၢတ်ႈၽူင်းႁဝ်းၶႃႈ ပဵၼ်တူဝ်သီႇၼႃႇ ပၢႆၼႃႇ ပဵၼ်တူဝ်သီႇ ဢၼ်ၼႆႉသမ်ႉ ပိူၼ်ႈႁႂ်ႈလူႇၼမ်ႉၶႃႈ သိုဝ်ႉၼမ်ႉမိူဝ်းလူႇတီႈၵျွင်းၶႃႈၼေႃႈ မိူဝ်းလူႇၼိူဝ်ၵျွင်း ဢဝ်ၼမ်ႉမိူဝ်းလူႇၼိူဝ်ၵျွင်းၶႃႈ။ ဢၼ်ၼႆႉၵေႃႈ ပဵၼ်ဢၵျူဝ်းဝႃႈ ႁၼ်ဢၵျူဝ်းလီဝႆႉ။ ပေႃးဝႃႈ မၢႆၽူင်းႁဝ်းၶႃႈ ပဵၼ်တူဝ်ႁႃႈၼႆၼႃႇ ပဵၼ်တူဝ်ႁႃႈ ႁဝ်းၶႃႈလူဝ်ႇလႆႈသိုဝ်ႉ ပပ်ႉလိၵ်ႈၼႃႇ ပပ်ႉလိၵ်ႈ ပပ်ႉထမ်း ပပ်ႉတြႃး ၸိူဝ်းၼႆႉ မိူဝ်းလူႇၵျွင်းၶႃႈ။ ၼႆႉၵေႃႈ ႁၼ်ဢၵျူဝ်းဝႆႉၶႃႈၼေႃႈ။ ၼႆႉပဵၼ်ထႅင်ႈလၢႆးၵူၺ်း။ ပေႃးဝႃႈ တူဝ်ၼပ်ႉပဵၼ်တူဝ်ႁူၵ်းၼႃႇ တူဝ်တၢင်းပၢႆပဵၼ်တူဝ်ႁူၵ်းၼႃႇ ဢၼ်ၼႆႉၵေႃႈ လူဝ်ႇသိုဝ်ႉၼမ်ႉၼႃႇ ဢဝ်ၼမ်ႉမိူဝ်းလူႇတီႈၵျွင်းၼႃႇ သိုဝ်ႉၼမ်ႉႁႂ်ႈမိူဝ်း ပဵၼ်ၽႅၵ်ႉ ပဵၼ်ၽႅၵ်ႉ မိူဝ်းလူႇတီႈၵျွင်းၼႃႇ။ ပေႃးပဵၼ်တူဝ်ၸဵတ်းၼႃႇ ပေႃးပဵၼ်တူဝ်ၸဵတ်း သမ်ႉတေလႆႈသိုဝ်ႉလူႇၵျွင်းၼႃႇၶႃႈ သိုဝ်ႉၵျွင်း ဢဝ်သိုဝ်ႉၵျွင်းၶမ်းလူႇၵေႃႈလႆႈ သိုဝ်ႉၵျွင်းလူႇၸဝ်ႈသၢင်ႇၶဝ် ၸွမ်းတၢင်းဢၼ်ပိူၼ်ႈတုင်းသွမ်းၵေႃႈလႆႈ ႁဵတ်းၼႆၶႃႈ။ ပဵၼ်လၢႆးလူႇလၢႆးတၢၼ်းၶႃႈၼေႃႈ။ ပေႃးဝႃႈပဵၼ်တူဝ်ပႅတ်ႇ ပေႃးၼႆ လူဝ်ႇလႆႈလဵင်ႉဢႃႁၢၼ်သတ်းၵူႈမဵဝ်းၶႃႈ။ ပေႃးႁဝ်းၵႂႃႇႁၼ်ပႃ ႁဝ်းၵေႃႈသိုဝ်ႉဢႃႁၢၼ်ပႃလဵင်ႉ၊ ပေႃးႁဝ်းၵႂႃႇႁၼ်ၼူၵ်ႉ ႁဝ်းၵေႃႈသိုဝ်ႉဢႃႁၢၼ်ၼူၵ်ႉလဵင်ႉ ၸိူင်ႉၼႆၶႃႈၼႃႇ။ ပေႃးႁဝ်းပဵၼ်တူဝ်ပႅတ်ႇ သိုဝ်ႉဢႃႁၢၼ်ၼူၵ်ႉ ဢႃႁၢၼ် သတ်းၵူႈမဵဝ်းဢႃႈ လဵင်ႉသတ်း။ ပေႃးပဵၼ်မႅဝ်းၵေႃႈ သိုဝ်ႉပႃထူလဵင်ႉ၊ ပေႃးပဵၼ်မႃၵေႃႈ သိုဝ်ႉဢႃႁၢၼ်မႃလဵင်ႉ၊ ပေႃးပဵၼ်ဢႃႁၢၼ်သတ်းၼၼ်ႉၼႃႇ ဢဝ်ဢႃႁၢၼ်လဵင်ႉၵေႃႈလႆႈၼႃႇ ပေႃးပဵၼ်တူဝ် 8။ ယဝ်ႉ ပေႃးပဵၼ်တူဝ် 9 ၼႆသမ်ႉ လူဝ်ႇလႆႈလူႇ သင်ႇၵၢၼ်း သပိတ်ႈ မၢၵ်ႇၼပ်ႉ ၸိူဝ်းၼႆႉၶႃႈ မိူဝ်းလူႇၵျွင်းၶႃႈၼႃႇ။ တူၺ်းၸိူင်ႉၼၼ်ၶႃႈ။ ပဵၼ် ပေႃးၽႂ်မီး ဢၼ် တူဝ်ၼပ်ႉ ပၢႆပဵၼ်ၸိူင်ႉႁိုဝ်ၼႃႇ။ ၵမ်းၼႆႉ ပေႃးပၢႆပဵၼ်တူဝ် 0 ၼႃႇ၊ ပေႃးပၢႆပဵၼ်တူဝ် 0 လူဝ်ႇလႆႈလူႇတၢၼ်းၵူၼ်းတႃမွတ်ႇၶႃႈဝႃႈ။ ပေႃးႁဝ်းၵႂႃႇႁၼ်ၵူၼ်းတႃမွတ်ႇ ၵူၼ်းယွၼ်းၸိူဝ်းၼႆႉ ႁဝ်းဢဝ်ငိုၼ်းၵႂႃႇလူႇဝႃႈၼႃႇ။ မၼ်း ဢၼ်ၼႆႉပဵၼ်တၢင်းလၢႆးၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈႁဵတ်းၵေႃႈ ဢၼ်ၼႆႉတႄႉ မၼ်းပဵၼ်လွင်ႈယုမ်ႇယမ် ၵေႃႉလႂ်ၵေႃႉၼၼ်ႉၼႃႇ။ ၵမ်းၶႂ်ႈႁဵတ်း ႁဵတ်းၵေႃႈလႆႈ ဢမ်ႇႁဵတ်းၵေႃႈလႆႈ။ မၼ်းပဵၼ်လွင်ႈဢုပ်ႇလွင်ႈလၢတ်ႈ ၼႆၵေႃႈလၢတ်ႈၼႄၵၼ်ၵႃႈၼၼ်ႉၵူၺ်းၼႃႇ။ မၼ်းၵေႃႈ ဢမ်ႇတိူဝ်ႉၶိူၵ်ႈႁင်ၶႃႈ ႁဵတ်းၵေႃႈလႆႈ ဢမ်ႇႁဵတ်းၵေႃႈလႆႈၼႃႇ။ ၵမ်းႁဝ်း ၵမ်းၸႂ်ႁဝ်းၵူၺ်းၼႃႇ။ မီးထႅင်ႈမဵဝ်းၼိုင်ႈ ပေႃးႁဝ်းၶႃႈၸႂ်ႉ ၼမ်ႇပၢတ်ႈၽူင်းမႂ်ႇမႂ်ႇၼႆႉ ပိူၼ်ႈႁႂ်ႈၵႂႃႇလွင်းသွမ်းၶႃႈ၊ ႁႂ်ႈလွင်းသွမ်း။ ပေႃးဝႃႈႁဝ်းတေသိုဝ်ႉ ၼမ်ႇပၢတ်ႈၽူင်းမႂ်ႇ မၢႆၽူင်းမႂ်ႇ ပေႃးႁဝ်းသိုဝ်ႉဢဝ်ၼႆ မိူဝ်ႈၽုၵ်ႈမႃး ႁဝ်းလုၵ်ႉၸဝ်ႉၸဝ်ႉ ၵႂႃႇလွင်းသွမ်းၶႃႈ၊ ၵႂႃႇလွင်းသွမ်း လူႇတၢၼ်းပၼ် ဝိူဝ်းၵဝ်ႇ ဢၼ်ႁဝ်းၶႃႈယၢမ်ႈလႆႈၸႂ်ႉမႃးၼၼ်ႉ ယဝ်ႉၵေႃႈ ယၢတ်ႇၼမ်ႉပၼ်ႁေ ယဝ်ႉၵေႃႈ လူႇတၢၼ်းထႅင်ႈ လူႇတၢၼ်းပၼ်ဝိူဝ်းမႂ်ႇ ၼမ်ႇပၢတ်ႈၽူင်းမႂ်ႇ ဢၼ်ႁဝ်းၶႃႈတေၸႂ်ႉၼႆႉ ႁႂ်ႈမီးၽွၼ်းလီ ႁႂ်ႈမႃးပၼ်ဢၵျူဝ်းႁဝ်းၶႃႈ ဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ပွင်ႇဝႃႈ လၢႆးၸႂ်ႉၼမ်ႇပၢတ်ႈၽူင်းဢၼ်မႂ်ႇၼႃႇၶႃႈၼေႃႈ။ မႃးၶႃႈ ၶႃႈ မႃးၶႃႈ မႃးၼင်ႈၶႃႈ။ ဢဝ် ၼင်ႈ ၼင်ႈၶႃႈ ၼင်ႈၶႃႈ။ ယိၼ်းလီၶႃႈ မႃးၶႃႈ မႃးၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈလဵဝ်မီးပီႈၼွင်ႉမႃး ပီႈၼွင်ႉမႃးသိုဝ်ႉမၢႆၽူင်းၶႃႈၼေႃႈ။ ပီႈၼွင်ႉမႃးသိုဝ်ႉမၢႆၽူင်းၶႃႈ။ မီးပီႈၼွင်ႉမႃးယဝ်ႉၶႃႈ ႁဝ်းၶႃႈ တေၶၢႆမၢႆၽူင်းပၼ် ပေႃႈမႄႈပီႈၼွင်ႉၵွၼ်ႇ ၸင်ႇၵွႆႈႁူပ်ႉၵၼ်ထႅင်ႈၶႃႈၼႃႇ ၸင်ႇၵွႆႈဢုပ်ႇၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်သထေးလူင်ၶႃႈ ၵူႈၵေႃႉၵူႈၵူၼ်း။ ႁႂ်ႈၸူၵ်ႈလီလၢပ်ႈလီ မီးတူဝ်ၸႂ်ၵတ်းယဵၼ်ၶျၢမ်းသႃႇၶႃႈ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇၶႃႈၼေႃႈ။ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈယၢမ်းမႂ်ႇၶႃႈ။ မႂ်ႇသုင်ၶႃႈ။